မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 18 လိူၼ်ဢွၵ်ႇထူဝ်ႇပႃႇ ပီ 2023။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ၸိူဝ်းဝၢၼ်ႈဢၼ်ၼၼ်ႉဝႃႈ ဝၢၼ်ႈၵၢၼ်ႇသီး ဢၼ်မီးၼႂ်းၼႃႈလိၼ်တပ်ႉၸုမ်းၵဝ်ႇ KIA ၽူႈမီးၸၼ်ႉ KIA တၢႆသွင်ၵေႃႉ လႄႈတင်းၶၢဝ်ႇငၢဝ်းတီႈၼႂ်းမိူင်းတႆး လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူဢၢၼ်ႇၼႄပၼ်ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈၼေႃႈ။ သိုဝ်ႇၶၢဝ်ႇ ၶိတ်ႉသိတ်ႉမီႇတီႇယႃႇ ဢွၵ်ႇဝႆႉဝႃႈ ၶွင်ႇသီႇသိုၵ်းမၢၼ်ႈ ႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ ၸိူဝ်းဝၢၼ်ႈဢၼ်ၼၼ်ႉဝႃႈ ဝၢၼ်ႈၵၢၼ်ႇသီး ဢၼ်မီးၼႂ်းၼႃႈလိၼ်တပ်ႉၸုမ်းၵဝ်ႇ KIA လႄႈ ၸႄႈဝဵင်းၽႃၵၼ်ႉ ၸႄႈမိူင်းၶၢင်ၼၼ်ႉသေ ႁဵတ်းႁႂ်ႈၽူႈမီးၸၼ်ႉ KIA တၢႆထိုင်သွင်ၵေႃႉၼႆ ၶၢဝ်ႇတၢင်းၼႃႈ KIA ဢွၵ်ႇဝႆႉၼင်ႇၼႆ။ မိူဝ်ႈဝၼ်းထီႉ 16 လိူၼ်ဢွၵ်ႇထူဝ်ႇပႃႇ ပီ 2023 ၶၢဝ်းယၢမ်းႁူဝ်ၶမ်ႈ 4 မူင်း 30 ၼႃးထီးၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၸတ်းပွႆႇမၢၵ်ႇသႂ်ႇ တီႈၼႂ်းၼႃႈလိၼ် KIA တပ်ႉၸုမ်း 5 ၼၼ်ႉသေယဝ်ႉ ၽူႈမီးၸၼ်ႉသိုၵ်း KIA လႆႈတူၵ်းသုမ်းသွင်ၵေႃႉ လႆႈႁူႉၼင်ႇၼႆ။ ႁိူဝ်းမိၼ်ၸတ်းၶွင်ႇသီႇသိုၵ်းမၢၼ်ႈ သွင်လမ်း ပႃးမႃးသွင်ပွၵ်ႈယဝ်ႉၵေႃႈ မႃးပွႆႇမၢၵ်ႇပႅတ်ႇလုၵ်ႈဢေႃႈ။ ၽွင်းမႃးပွႆႇမၢၵ်ႇယူႇၼၼ်ႉ တပ်ႉပျူႇႁႃႇသိုၵ်း ဢၼ်ယူႇတီႈၵုင်းၵၢၼ်ႇသီးၼၼ်ႉၵေႃႈ ၶိုၼ်းယိုဝ်းမၢၵ်ႇလူင်း ၵဝ်ႈလုၵ်ႈဢေႃႈၼႆ ၶၢဝ်ႇတၢင်းၼႃႈ KIA လၢတ်ႈၼႄၼင်ႇၼႆ။ ယွၼ်ႉၶွင်ႇသီႇသိုၵ်းမၢၼ်ႈ ယိုဝ်းမၢၵ်ႇလူင်းသႂ်ႇလႄႈ ပွႆႇမၢၵ်ႇတင်းၼမ်သေ တိူဝ်ႉမႅၼ်ႈၺႃး ၽူႈမီးၸၼ်ႉသိုၵ်းၶၢင် KIA လႆႈတူၵ်းသုမ်းၵႂႃႇသွင်ၵေႃႉယဝ်ႉသေ ၽူႈမီးၸၼ်ႉသိုၵ်း KIA လႆႈမၢတ်ႇၸဵပ်းထႅင်ႈၵေႃႉၼိုင်ႈလႄႈ ၵူၼ်းမိူင်းၵမ်ႈၽွင်ႈၵေႃႈ လႆႈမီးလွင်ႈမၢတ်ႇၸဵပ်းၸွမ်းသေ ၽူႈမီးၸၼ်ႉ KIA သွင်ၵေႃႉၼၼ်ႉတႄႉ လႆႈလုမ်းလႃးသၢင်ႈၵဵဝ်ႇၵႂႃႇ မိူဝ်ႈဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ ပီ 2023 ယဝ်ႉဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸဝ်ႈၼႃႈတီႈထႆး တီႉၺွပ်းလႆႈယႃႈမဝ်းၵမ်တင်းၼမ်။ မိူဝ်ႈဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ ပီ 2023 လိူၼ် 11 မႂ်ႇ 3 ၶမ်ႈ ပီတႆး 2117 ၼီႈၼၼ်ႉ သိုဝ်ႇၶၢဝ်ႇထႆးဢွၵ်ႇၶၢဝ်ႇဝႆႉဝႃႈ ၽွင်းတၢင်ၸဝ်ႈၼႃႈတီႈသိုၵ်းထႆး လႆႈဢွၵ်ႇလဵပ်ႈယၢမ်းၸွမ်းႁိမ်းႁွမ်းဝၢၼ်ႈမႂ်ႇမိူင်းၸွတ်ႇ ဢိူင်ႇပဵင်းလူင် ၸႄႈဝဵင်းဝဵင်းႁႅင် ၸႄႈတွၼ်ႈၵဵင်းမႂ်ႇသေ ဢၼ်ယူႇတိတ်းၸပ်းလႅၼ်လိၼ်တႆးထႆးသေ လႆႈထူပ်းႁၼ် လၢႆသိပ်းၵေႃႉ ဢၼ်တိုဝ်ႉ တူၵ်းၶူဝ်းၶိုၼ်ႈၵႃးယူႇလႄႈ ၽၢႆႇတၢင်းၸဝ်ႈၼႃႈတီႈထႆးၶဝ် တေဢၢၼ်းၶဝ်ႈၵူတ်ႇထတ်းသေတႃႉ ၵူၺ်းၵႃႈ ၵူၼ်းၸိူဝ်းၼၼ်ႉ ၽိူဝ်ႇႁၼ်ၸဝ်ႈၼႃႈတီႈထႆးယဝ်ႉၵေႃႈ လႆႈဢွၼ်ၵၼ်လႅၼ်ႈပၢႆႈလွတ်ႈၵႂႃႇလႆႈဝႃႈၼႆ။ ဝၢႆးသေၼၼ်ႉ ၽၢႆႇတၢင်းၸဝ်ႈၼႃႈတီႈသိုၵ်းထႆးၶဝ်ၵေႃႈ လႆႈၶဝ်ႈၵူတ်ႇထတ်းၸွမ်းလူတ်ႉၵႃးၼၼ်ႉသေ ထူပ်းႁၼ်ၵူၼ်း ထူင်ၸၢၼ်ႈ ဢၼ်ဢဝ်ႁဵတ်းပိူဝ်ႉတႃႇ 61 ပိူဝ်ႉလႄႈ သႂ်ႇယႃႈမႃႉၼႂ်းမၼ်းတင်းမူတ်း မွၵ်ႈ 12 လၢၼ်ႉမဵတ်ႉသေ ဢမ်ႇၵႃး ယင်းပႆထူပ်းႁၼ်ပႃး ၽိုၼ်လိၵ်ႈၽိုၼ်လၢႆး ဢိၵ်ႇတင်းၾူၼ်းထႅင်ႈလႄႈ ၽၢႆႇတၢင်းၽူႈမီးပုၼ်ႈၽွၼ်းၶဝ် တေသိုပ်ႇၵူတ်ႇထတ်းၵႂႃႇထႅင်ႈၵမ်းၼိုင်ႈဝႃႈၼႆ။ ၼွၵ်ႈလိူဝ်သေၼႆႉယဝ်ႉ မိူဝ်ႈဝၼ်းထီႉ 16 လိူၼ်ဢွၵ်ႇထူဝ်ႇပႃႇ ပီ 2023 ၼၼ်ႉၵေႃႈ ၽၢႆႇတၢင်းၸဝ်ႈၼႃႈတီႈထႆးၶဝ် လႆႈႁပ်ႉၶၢဝ်ႇဝႃႈ မီးၵူၼ်းတၢင်ႇၸၢႆး ဢၼ်မီးလွင်ႈထၢင်ႇထိူမ်ၵႂႃႇ ၵိုတ်းဝႆႉယူႇႁိမ်း ပႃႇႁဵဝ်ႈ ဝၢၼ်ႈတွၼ်ႈသဵမ်ႈ ပွၵ်ႉ 4 ဢိူင်ႇမႄႈယၢင်းလွင်း ၸႄႈဝဵင်းရၼွင်း ၸႄႈတွၼ်ႈၽႄႈ ၸိုင်ႈထႆးသေ ၽၢႆႇတၢင်းၸဝ်ႈၼႃႈတီႈၶဝ်ၵေႃႈ လႆႈၵႂႃႇၵူတ်ႇထတ်းထူပ်းႁၼ် ထူင်ၵေႃႇၸၢၼ်ႈ 38 ထူင် ဢၼ်ဢဝ်သၢႆးၵူမ်ႈၼိူဝ်မၼ်းဝႆႉၼၼ်ႉ ပဵၼ်ယႃႈမႃႉ မီးၵဝ်ႈသၢမ်တူဝ် ႁူမ်ႈတင်းမူတ်း 7,600,000 မဵတ်ႉဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၽၢႆႇတၢင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႆးၶဝ် တေၵူတ်ႇၸႅတ်ႈၸဝ်ႈၶွင်လူတ်ႉသေ သိုပ်ႇၵူတ်ႇထတ်းသွၵ်ႈႁႃ ၽူႈၵဵဝ်ႇၶွင်ႈၸွမ်းယႃႈမဝ်းၵမ်ၵႂႃႇထႅင်ႈဝႃႈၼႆ။ သိုၵ်းထႆးတီႉၺွပ်းလႆႈ လႅၼ်းယႃႈၽိတ်းမၢႆမီႈတင်းၼမ်။ သိုဝ်ႇၶၢဝ်ႇထႆးဢွၵ်ႇဝႆႉဝႃႈ သိုၵ်းထႆးဢွၵ်ႇလဵပ်ႈယၢမ်း လႅၼ်းယႃႈၽိတ်းမၢႆမီႈတႃႇ 200 ထႅဝ် တီႈၼႂ်းၸႄႈဝဵင်းၵဵင်းလႅဝ် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ ဝၼ်းထီႉ 15 လိူၼ်ဢွၵ်ႇထူဝ်ႇပႃႇ ပီ 2023 လိူၼ် 11 မႂ်ႇ 1 ၶမ်ႈ ပီတႆး 2117 ၼီႈၼၼ်ႉ သိုၵ်းထႆးဢွၵ်ႇလဵပ်ႈယၢမ်း တႃႇၵႅတ်ႇၶႄႁႄႉၵင်ႈ လွင်ႈၽိတ်းမၢႆမီႈ ၼႂ်းပိုၼ်ႉတီႈဢိူင်ႇမိူင်းၼႃႉ ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးသေ ထူပ်းႁၼ်လူတ်ႉၵႃး ဢၼ်မီးလွင်ႈထၢင်ႇထိူမ်လမ်းၼိုင်ႈလႄႈ ၸင်ႇလႆႈၵူတ်ႇထတ်းၸွမ်းႁိမ်းႁွမ်းၸိူဝ်းၼၼ်ႉသေ လႆႈထူပ်းႁၼ်ၵူၼ်းၸၢႆးသၢမ်ၵေႃႉ ဢၼ်တိုၵ်ႉတေႃႉၶူဝ်းၶိုၼ်ႈၵႃးယူႇ။ ၵမ်းၼၼ်ႉ ၽၢႆႇတၢင်းသိုၵ်းထႆး ဢၢၼ်းၶဝ်ႈၵႂႃႇၵူတ်ႇထတ်းဝႃႈၼႆသေတႃႉ ၸိူဝ်းၶဝ်သမ်ႉႁၼ်သိုၵ်းထႆးသေ လႅၼ်ႈပၢႆႈလွတ်ႈၵႂႃႇလႆႈဝႃႈၼႆ။ ဝၢႆးၼၼ်ႉ ၽၢႆႇတၢင်းၸဝ်ႈၼႃႈတီႈသိုၵ်းထႆးၶဝ်ၵေႃႈ လႆႈၶဝ်ႈၵူတ်ႇထတ်းၸွမ်းလူတ်ႉၵႃးၼၼ်ႉသေ ထူပ်းႁၼ်လႅၼ်းယႃႈဢၼ်ၽိတ်းမၢႆမီႈ ဢမ်ႇသႂ်ႇၶွၼ်ႇတႃႇ 200 ထႅဝ် လႄႈ ယိုတ်းသိမ်းလႆႈလူတ်ႉၵႃးၼိုင်ႈလမ်း ဢိၵ်ႇတင်းတူဝ်ငိုၼ်း 3,020 ဝၢတ်ႇဝႃႈၼႆ။ ၵဵဝ်ႇလူၺ်ႈလႅၼ်းယႃႈၽိတ်းမၢႆမီႈ ဢၼ်ဢမ်ႇသႂ်ႇၶွၼ်ႇၼႆႉသေ ထုၵ်ႇၸဝ်ႈၼႃႈတီႈသိုၵ်းထႆးတီႉၺွပ်းလႆႈၼၼ်ႉ ၽၢႆႇတၢင်းၽူႈမီးပုၼ်ႈၽွၼ်းၶဝ် တေႁဵတ်းသၢင်ႈၵႂႃႇၸွမ်းၼင်ႇမၢႆမီႈၸိုင်ႈမိူင်းမီးၼၼ်ႉဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်း သင်ဝႃႈ ပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈ သီလိူၼ်မွၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။